မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လၢၼ်ႉတႆးတီႈမိူင်းၵွၵ်ႇ ၺႃးၶဝ်ထတ်း တေၸၢင်ႈၺႃးယိုတ်းဢဝ်ပႃးၶူဝ်းၶွင်။ ၶၢဝ်ႇထႅင်ႈႁူဝ်ၼိုင်ႈ ၼၢႆးၼႃႈပွႆးၸႃးၵႂႃႇတိူင်ႇလၢတ်ႈ ပိူဝ်ႈတေဢဝ်တၢင်းၽိတ်းၼၢႆးၼႃႈထႅင်ႈၵေႃႉၼိုင်ႈၼႆၼေႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃး ပိူၼ်ႈၵေႃႈႁမ်ႉထတ်းဝႃႈ မၼ်းၸၢႆးၼၼ်ႉ ႁဵတ်းၼၢႆးၼႃႈပွႆးၸႃးၼႆၶႃႈဝႃႈ။ သၢႆငၢႆငဝ်းလၢႆးမၼ်းတေပဵၼ်ႁိုဝ်ၼႆ ၵမ်းႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဝ်ႈၵူတ်ႇထတ်း သႅင်ႇမူၼ်ႈသိူဝ်းတီႈၼိုင်ႈ ဢၼ်မီးဝႆႉယူႇတီႈႁိမ်း သဵၼ်ႈတၢင်းပရႃႇၶျႃႇဢုထိတ်ႉ ၶႂၢင်လႄႈၶဵတ်ႇႁူၺ်ႈၶႂၢင် မိူင်းၵွၵ်ႇ ၵုင်းထဵပ်ႈ ဝၢႆးလင်သေ ၵူၼ်းမိူင်းလီ မီးၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ပွင်ႇလႅင်းၼၼ်ႉၶႃႈၼႃႇၼေႃႈ ဝႃႈပိူၼ်ႈတီႈၼႆႈၼႆႉ မိူၼ်ႁၢင်ႈဝႃႈ ပိုတ်ႇသႅင်ႇမူၼ်ႈသိူဝ်း ဢမ်ႇၸွမ်းပိူင် ပိုတ်ႇ 24 ၸူဝ်ႈမူင်းၼႆၶႃႈဝႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းၶႃႈဢေႃႈ။ ၵေႃႈလႆႈႁူပ်ႉထူပ်းႁၼ် ၵူၼ်းဢႅဝ်ႇလႄႇလႄႈ ၵူၼ်းႁဵတ်းၵၢၼ်ႁူမ်ႈတင်းမူတ်းၵေႃႈ မွၵ်ႈ 26 ၵေႃႉၼႆၶႃႈ။ ဢၼ်ပဵၼ်ၵူၼ်းၼုမ်ႇႁေ တေမီးၵူၼ်းၼုမ်ႇ ယဝ်ႉၵေႃႈ ၵူၼ်းသႅၼ်းႁဵတ်းၵၢၼ် ယဝ်ႉၵေႃႈ မီးပႃး ၶဝ်ႁွင်ႉဝႃႈ ၵူၼ်းဢဵၼ်ႇတႃႇထဵၼ်ႇၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇဝႃႈ ၵူၼ်းႁပ်ႉတွၼ်ႈၶႅၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ၊ ပႃႇႁူဝ်ႉသ်ၼႆၶႃႈ။ မိူၼ်ၼင်ႇၵူၼ်းၸၢႆးၼႆႉၼေႃႈ၊ ၵူၼ်းၸၢႆး မိူၼ်ၼင်ႇဝႃႈ ႁပ်ႉတွၼ်ႈၶႅၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ႁူမ်ႈပႃးထိုင် ၵူၼ်းဢႅဝ်ႇလႄႇၼွၵ်ႈမိူင်း မိူၼ်ၸိူင်ႉၼင်ႇ ၵူၼ်းၶႄႇ ၵူၼ်းၵူဝ်းရီးယႃး ၸၢၼ်း လႄႈ ၸိူဝ်းၼႆႉဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းၽၢႆႇဢွၼ်ႇၶႃႈ၊ ႁူပ်ႉထူပ်းႁၼ် ဢၼ်မီးသၢၼ်ယႃႈမဝ်းၵမ် ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၽၢႆႇဢွၼ်ႇသီမူင်ႈသီၵမ်ၼႆႉ 10 ၵေႃႉၶႃႈ။ ၼိုင်ႈၼႂ်းၼၼ်ႉၼႆႉၼႆႉ ႁူပ်ႉထူပ်းပႃး ၶႄႇတႃႇမိၼ်ႇ လႄႈတင်း လႅၼ်းယႃၾႆးၾႃႉၶႃႈ။ ထႅင်ႈ 15 ၵေႃႉတႄႉၵေႃႈ ဢမ်ႇႁူပ်ႉထူပ်းႁၼ်သၢၼ်ယႃႈမဝ်းၵမ် ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵုမ်းတူဝ် ၼၢႆးသူမ်ၶျၢႆး ပဵၼ်ၸဝ်ႈသႅင်ႇလၢၼ်ႉၶႃႈ။ ၵေႃႈလႆႈဢဝ်တူဝ်မၼ်းၸၢႆးၼႆႉ ၵႂႃႇတီႈႁူင်းပလိၵ်ႈႁူၺ်ႈၶႂၢင်ၶႃႈၼႃႇ။ မၼ်းၸၢႆးၼႆႉ ၺႃးဢဝ်တၢင်းၽိတ်းယူႇ သၢမ်ဢမူႉၼႆၶႃႈဢေႃႈ။ တၢင်းၽိတ်းၼၼ်ႉတႄႉၵေႃႈၼႆ ၶၢႆယႃႈမဝ်းၵမ် ဢၼ်ပၼ်တၢင်းၽိတ်း သႅၼ်းၼိုင်ႈလႄႈသွင်ဝႃႈ ပေႃးယဝ်ႉၵေႃႈ ပိုတ်ႇသႅင်ႇမူၼ်ႈသိူဝ်း လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ၸိူင်ႉၼႆၶႃႈ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတူၺ်း ၼႂ်းသႅင်ႇၼႂ်းလၢၼ်ႉၶႃႈၼေႃႈ ၵေႃႈႁူပ်ႉထူပ်းႁၼ် ယႃႈမဝ်းၵမ် လၢႆလၢႆသႅၼ်းၼႃႇ၊ ဢမ်ႇဝႃႈတေပဵၼ် ယႃႈဢီး 224 မဵတ်ႉ၊ ယႃႈၽွင်ၶၢဝ် 51.16 ၵရမ်ႇ၊ ၶူဝ်းၶဵၼ်း 3.83 ၵရမ်ႇ၊ ၶႄႇတႃႇမိၼ်ႇၼေႃႈ 326.24 ၵရမ်ႇ၊ ယဝ်ႉၵေႃႈ ဢၼ်ပိူၼ်ႈသႂ်ႇတီႈႁူဝ်လႅၼ်းယႃႈၾႆးၾႃႉ ဢၼ်လေႃးၵၼ်တင်းၶႄႇတႃႇမိၼ်ႇၼႆႉ 19 ႁူဝ်၊ ယိုတ်းလႆႈပႃး လႅၼ်းယႃႈၾႆးၾႃႉထႅင်ႈ 38 ၶႃႈ၊ ငိုၼ်းထႅင်ႈ 91,000 ဝၢတ်ႇၼႆဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း ၶူဝ်းၶွင်တင်းသဵင်ႈတင်းမူတ်းၼႆႉ ပႃးတင်းၶမ်းလႄႈ ၸိူဝ်းၼႆႉၶႃႈၼေႃႈ တေတူၵ်းယူႇမွၵ်ႈ 300,000 ဝၢတ်ႇ ႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ သႅင်ႇလၢၼ်ႉမူၼ်ႈသိူဝ်းတီႈၼႆႈၼႆႉ တႃႇတေၶဝ်ႈၵူတ်ႇထတ်းလႆႈၼႂ်းပွၵ်ႈၵမ်းၼႆႉၵေႃႈ လႆႈပၵ်းတႃပႂ်ႉတူၺ်းႁိုင် 7 ဝၼ်း ၸိူင်ႉၼႆယဝ်ႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ သႅင်ႇလၢၼ်ႉၶဝ်ၼႆႉၶႃႈၼႃႇ မၼ်းမီးတၢင်းဢွၵ်ႇတၢင်းလဵဝ်ၵူၺ်း ဢမ်ႇမီးပၢႆႉသႅင်ႇလၢၼ်ႉဢီႈသင်ၶႃႈဝႃႈ။ ပေႃးဝႃႈပဵၼ်ၵူၼ်းယူဝ်းယူဝ်း ယူႇတၢင်းၼွၵ်ႈသေတူၺ်းတႄႉၵေႃႈ ဝူၼ်ႉဝႃႈမၼ်းပဵၼ်သႅင်ႇလၢၼ်ႉၵဵမ်း ၸွမ်းတိုၵ်းထႅဝ်ဝႃႈသင်ဝႃႈ ႁဵတ်းၸိူင်ႉၼႆ ယူဝ်းယူဝ်းၵူၺ်းၼၼ်ႉၶႃႈၼႃႇ။ ၵူၺ်းၵႃႈ တၢင်းလင်မၼ်းၼႆႉတႄႉၵေႃႈ မီးလွင်ႈၶူင်သၢင်ႈ ႁဵတ်းဝႆႉၼင်ႇၶိုၵ်ႉၶိုၵ်ႉၶႅမ်ႉၶႅမ်ႉ ပိုတ်ႇ 24 ၸူဝ်ႈမူင်း ႁဵတ်းၸိူင်ႉၼႆဝႃႈ။ ယဝ်ႉၵေႃႈ သႅင်ႇလၢၼ်ႉၼႆႉၶႃႈၼႃႇ ၶဝ်ႁပ်ႉမိူၼ်ၼင်ႇ ၸုမ်းသႅၼ်း VIP ဢၼ်ၵႆႉၵႆႉမႃး ၵူၼ်းဢၼ်ႁူႉၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ မီးလွင်ႈဢဝ်ႁူမ်ႇလူမ်ႈ ၼင်ႇတႄႉတႄႉဝႃႈဝႃႈၶႃႈ။ တႃႇတေၶဝ်ႈထိုင်လႆႈတၢင်းၼႂ်းၼၼ်ႉၵေႃႈ တေလႆႈၸႂ်ႉမၢႆလပ်ႉ တွႆႇၽၵ်းတူ ပိုတ်ႇတႃႇပိုတ်ႇၽၵ်းတူ ႁဵတ်းၼၼ်ၼၼ်ႉၼႃႇၼေႃႈ။ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈၽူႈမီးပုၼ်ႈၽွၼ်းၶဝ် မိူၼ်ၼင်ႇဝႃႈ လွမ်ႁဵတ်းဢသင် ၵူၼ်းဢႅဝ်ႇႁႂ်ႈၶဝ်ႈမႃးႁႃႉသင်ႁႃႉ ႁဵတ်းၼႆၶႃႈ။ ၶဝ်မီးပိူင်ၸိူင်ႉၼၼ်ၼႆၶႃႈဝႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေသိုပ်ႇတွင်ႈထၢမ် ႁႅဝ်ၵေႃႈ တိူဝ်းၶႂၢၵ်ႈႁႃ ဢၼ်ၵဵဝ်ႇၶွင်ႈၵႂႃႇထႅင်ႈၼႆၶႃႈၼေႃႈ။ ပိူင်လူင်မၼ်း ဢၼ်တီႈပိူၼ်ႈတေသိုပ်ႇထတ်းၵႂႃႇၼႆႉ တေမီးယူႇသၢမ်တွၼ်ႈၶႃႈၼႃႇ။ ၼိုင်ႈၼႆႉ တေၵူတ်ႇထတ်းသဵၼ်ႈတၢင်းၵၢၼ်ငိုၼ်းဢေႃႈ ဝႃႈၸွင်ႇမၼ်းမီးလွင်ႈၵဵဝ်ႇၶွင်ႈၵၼ်တင်းၸုမ်းတေႃႉယႃႈ တၢင်းပွတ်းတွၼ်ႈလႅၼ်လိၼ် မိူင်းထႆးတွၼ်ႈၼိူဝ်ဝႃႈ။ သွင်ၼႆႉသမ်ႉ တေၵူတ်ႇထတ်းတူၺ်း ၽိုၼ်လိၵ်ႈၽိုၼ်လၢႆး လိၵ်ႈၵိၼ်ၵႅၼ်ႇ လွင်ႈၶၢတ်ႈႁွင်ႈ ၶၢတ်ႈ ဢၼ်ပိုၼ်ႉတီႈ တီႈၼႆႈၼႆႉ ယဝ်ႉၵေႃႈ ပိူဝ်ႈတႃႇထတ်းတူၺ်းၼၼ်ႉၶႃႈၼႃႇၼေႃႈ ဝႃႈၸွင်ႇမၼ်းမီးၵူၼ်းၶႄႇမူၼ်ႇယူႇတၢင်းလင်ႁႄႉၼႆႉ။ မိူဝ်ႈလဵဝ်ၼႆႉ ဢၼ်ဢွၵ်ႇမႃးလၢတ်ႈဝႃႈပဵၼ်ၸဝ်ႈမၼ်းတႄႉၵေႃႈ ပဵၼ်ၵူၼ်းတႆးဢႃႉ ၵူၼ်းတႆးတီႈပိူၼ်ႈမီးဝႂ်ထႆးၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ပိူၼ်ႈၵေႃႈၶႂ်ႈႁူႉဝႃႈ ၸွင်ႇမၼ်းတေပဵၼ်လႆႈဝႃႈ ဢၼ်တႄႉတႄႉမၼ်းယဝ်ႉ ဢၼ်ၸဝ်ႈမၼ်းတႄႉတႄႉ ပဵၼ်ၵူၼ်းၶႄႇယူႇတၢင်းလင်ႁႄႉၵေႃႈ ဢဝ်ၵူၼ်းထႆးဢွၵ်ႇၼႃႈႁိုဝ်ႁႄႉၼႆၶႃႈ။ ယဝ်ႉၵေႃႈ ထီႉသၢမ်ၼႆႉ ပိူၼ်ႈတေထၢမ်တူၺ်းဝႃႈ ဢၼ်ပဵၼ်ၸဝ်ႈႁိူၼ်းတိုၵ်းဢၼ်ၼႆႉၼႆႉ ၸွင်ႇႁူႉႁၼ်ၸွမ်းၼၼ်ႉၼႃႇ သင်ၸိူဝ်ႉၼင်ႇဝႃႈ ႁူႉႁၼ်ၸွမ်း ႁူႉႁၼ်ၸွမ်းဝႃႈ ပိူၼ်ႈမႃးၶႃႈႁႂ်ႈပိုတ်ႇသႅင်ႇလၢၼ်ႉၸိူင်ႉၼႆ ၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းပႃး ၼႂ်းထႃႇၼတီႈဝႃႈ ပဵၼ်ၽူႈၵမ်ႉထႅမ်ပၼ်ႁႅင်း လႄႈ ပၼ်လွင်ႈငၢႆႈလူမ်ၼႆႁႄႉၵေႃႈ တေၸၢင်ႈထုၵ်ႇၺႃးယိုတ်းၶူဝ်းၶွင်ငိုၼ်းၶမ်းပႃး လႄႈ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ လွင်ႈဝႃႈ ၸွင်ႇမၼ်းမီးလွင်ႈႁဵတ်း မိူၼ်ၼင်ႇဝႃႈၶၢႆ မိူၼ်ၼင်ႇၼၢင်းမွၵ်ႇယႃႈ ၸၢႆးမွၵ်ႇယႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆပႃးႁိုဝ် ဝႃႈႁၢင်ႈဝႃႈၸိူင်ႉၼႆတႄႉ ၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ မိူဝ်ႈၽွင်းတီႈၶဝ်ၵူတ်ႇထတ်းတႄႉၵေႃႈ ဢမ်ႇႁူပ်ႉထူပ်းႁၼ်ပႃးလွင်ႈတၢင်းၸိူင်ႉၼၼ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လႆႈႁူႉဝႃႈ သႅင်ႇလၢၼ်ႉၶဝ်ၼႆႉ ပိုတ်ႇမႃးမွၵ်ႈ 1 ပီ ၸိူင်ႉၼႆယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉ တီႈမိူင်းထႆး ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်းႁႅင်းၶႃႈၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးဢမ်ႇလၢႆဝၼ်းၶႃႈၼေႃႈ တီႈမီးၶၢဝ်ႇငဝ်းဢွၵ်ႇမႃး ၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢွၵ်ႇၶေႃႈပူင်ၶႃႈၼႃႇ ႁႂ်ႈၶဵင်ႈၶႅင်ထတ်းယႃႈမဝ်းၵမ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တီႈလႂ်တၢင်းလႂ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ မၼ်းၵေႃႈႁမ်ႉၶႂ်ႈလၢၵ်ႇလၢၵ်ႇလၢႆးလၢႆးဝႆႉၶႃႈၼႃႇ။ ၼၢႆးၼႃႈပွႆးၸႃးၼင်ႇၵၼ် ဢမ်ႇမႅၼ်ႈၵၼ်ၵေႃႈ ဢမ်ႇႁူႉၶႃႈၼႆႉၼႃႇ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈမၼ်း။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉၶႃႈ ယူႇတီႈၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ၸႄႈတွၼ်ႈၶျူၼ်းပူႇရီႇ လႆႈၵူတ်ႇထတ်း လႆႈတွင်ႈထၢမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈမီးၽူႈၸၢႆးၵူၼ်းမိူင်းႁူမ်ႈတုမ် ၵေႃႉၼိုင်ႈ လႆႈဢွၼ်ဢဝ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် မွၵ်ႈသီႇထိုင်ႁႃႈၵေႃႉၼႆႉ မႃးတီႈလုမ်းၼၼ်ႉၼႃႇ ပိူဝ်ႈတႃႇမႃးတိူင်ႇလၢတ်ႈဝႃႈ မီးၼၢႆးၼႃႈပွႆးၸႃးၼႆႉၶႃႈ မႃးလႅၼ်တီႈႁႅင်းၵၢၼ်ၼႆၼေႃႈ။ မၼ်းၸၢႆးၼႆႉၵေႃႈလၢတ်ႈဝႃႈ ၸုမ်းႁႅင်းၵၢၼ်ဢၼ်ၼႆႉၶႃႈ ၺႃးၼၢႆးၼႃႈပွႆးၸႃးၼႆႉ ယွၼ်းငိုၼ်း ၵႃႈၽိုၼ်လိၵ်ႈၽိုၼ်လၢႆး ၼိုင်ႈၵေႃႉလႂ်ၼႆႉ 3,500 ဝၢတ်ႇဢေႃႈ။ ၵူၺ်းၵႃႈ ၽိူဝ်ႇဝႃႈ ၸိူဝ်းၶဝ်လႆႈငိုၼ်းၵႂႃႇယဝ်ႉ သမ်ႉဢမ်ႇၶပ်းၶိုင်ပၼ် ဝတ်းဝႂ်ဢီႈသင် ၸွမ်းၼင်ႇတီႈဢၼ်တူၵ်းလူင်းၵၼ်ဝႆႉ။ ၵွပ်ႈၼၼ်လႄႈ ၶႂ်ႈတုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းပၼ်ၶႃႈ ႁဵတ်းၼႆၼေႃႈ။ ၵမ်းၼႆႉ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ပိူၼ်ႈၵူတ်ႇပိူၼ်ႈထတ်း ပိူၼ်ႈယွၼ်းတူၺ်း သၢၵ်ႈသေႇလၵ်းထၢၼ် ယွၼ်းတူၺ်းၼႂ်းၾူၼ်း ဝႃႈသင်ဝႃႈ ၸိူဝ်းၼႆႉယဝ်ႉၼႆၼေႃႈ ၵေႃႈႁူပ်ႉထူပ်းႁၼ်ၶေႃႈမုၼ်းဢၼ်လီထၢင်ႇထိူမ် ဢမ်ႇဝႃႈတေပဵၼ်ၽိုၼ်လိၵ်ႈၽိုၼ်လၢႆးဢၼ်ၵဵဝ်ႇၶွင်ႈ သၢၵ်ႈသေႇလၵ်းထၢၼ် လွင်ႈသူင်ႇႁႅင်းၵၢၼ် ၵႂႃႇႁဵတ်းၵၢၼ်ႁူင်းၵၢၼ်ႁူင်းငၢၼ်း ပႃးၸဵမ် သလိပ်ႉလွင်ႈဢူၼ်းငိုၼ်းႁပ်ႉငိုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် ႁၼ်သၢၵ်ႈသေႇလၵ်းထၢၼ်မၼ်း ၸိူင်ႉၼႆယဝ်ႉၼႆၵေႃႈ လုၵ်ႉတီႈမၼ်းၸၢႆးပဵၼ်ၵူၼ်းမိူင်းလီ ၸွႆႈထႅမ်ႁႅင်းၵၢၼ်ႁႄၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁၼ်ဝႃႈမၼ်းၸၢႆးၼႆႉ ပဵၼ်ၵူၼ်းႁပ်ႉႁဵတ်းဝတ်းႁဵတ်းဝႂ် ႁပ်ႉၶပ်းၶိုင်ပၼ်ၽိုၼ်လိၵ်ႈၽိုၼ်လၢႆး ဝႃႈသင်ဝႃႈႁဵတ်းၼႆ ၼႃႈၵၢၼ်ဢၼ်ၼႆႉႁႃႉ မၼ်းပဵၼ်ၼႃႈၵၢၼ်တီႈဢၼ်ႁႄႉႁၢမ်ႈဝႆႉ ဢမ်ႇပၼ်ႁႅင်းၵၢၼ်ယၢၼ်မိူင်း ႁဵတ်းလူးၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်လႄႈ မၼ်းၸၢႆးၼႆႉၵေႃႈ ၺႃးဢဝ်တၢင်းၽိတ်း။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၵၢၼ်ၼၢႆးၼႃႈပွႆးၸႃး ၵၢၼ်ႁပ်ႉႁဵတ်းၽိုၼ်လိၵ်ႈၽိုၼ်လၢႆးၼႆႉ မၼ်းပဵၼ်ၼႃႈၵၢၼ်ဢၼ်ႁႄႉႁၢမ်ႈ တိုၼ်းဝႃႈဢမ်ႇပၼ်ႁႅင်းၵၢၼ်ယၢၼ်မိူင်း ႁဵတ်းလႃးလႃး ႁဵတ်းၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၸၢႆးတႄႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈထႅင်ႈဝႃႈ ၵၢၼ်ၼၢႆးၼႃႈ ဢမ်ႇၼၼ်ၵေႃႈ ၵၢၼ်ပဵၼ်တူဝ်တႅၼ်း လႄႈ ၵၢၼ်ႁဵတ်းၵဵဝ်ႇလူၺ်ႈလွင်ႈၽိုၼ်လိၵ်ႈၽိုၼ်လၢႆး ဢၼ်ထႆးၶဝ်ႁွင်ႉဝႃႈ ၵၢၼ်သမဵၼ် ၼႆၼၼ်ႉၶႃႈၼႃႇ ပဵၼ်ၵၢၼ်တီႈဢၼ်ႁႄႉႁၢမ်ႈ တိုၼ်းဝႃႈဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼႆဝႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ပၢင်သႅၼ်ၶႅၼ်ၶႂႃႇ ဢေႃႈ ယွၼ်းၼွမ်းၶႃႈ ပၢင်သႅၼ်ၶႅၼ်ၶၢဝ်ႇ တၢင်ႇဝႆႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼၢႆးၼႃႈၼင်ႇၵၼ်ၶဝ်ၵေႃႈ ဢမ်ႇမႅၼ်ႈၵၼ် တေလႆႈဝႃႈၸိူင်ႉၼႆၶႃႈၼႆၼႃႇ တေၸွႆႈတလႃးဢဝ်တၢင်းၽိတ်းၵၼ်ၵူၺ်းၶႃႈဝႃႈ တူဝ်ၵူၼ်းၵႂႃႇတိူင်ႇဢမ်ႇၺႃးပႅတ်ႈႁေၵွၼ်ႇ ႁဵတ်းၼႆၶႃႈဢေႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။